မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၵူႈၵုၼ်ႇၵူႈၼၢင်းၶႃႈ။ မိူဝ်ႈၼႆႉ ၶႃႈႁဝ်းၼႆႉၵေႃႈ တေမႃးၶႆႈၼႄလွင်ႈတူၼ်ႈမႆႉ 10 မဵဝ်း ဢၼ်ႁၼ်ယဝ်ႉလၢၵ်ႇလၢႆး ၸိူင်ႉၼႆၵေႃႈမီးယူႇၶႃႈ ဝႃႈၼႆ။ လေႃးၵႃႉႁဝ်းၼႆႉ မီးလွင်ႈလၢၵ်ႇလၢႆး မဵဝ်းၸိူဝ်းဢၼ်ႁဝ်းဢမ်ႇႁူႉဢမ်ႇႁၼ်လႆႈ မီးတင်းၼမ်။ သင်ၸိူဝ်ႉဝႃႈ ႁူႉႁၼ်ယဝ်ႉၼႆၵေႃႈ ဢဝ်မႃးပိုတ်ႇၽုၺ်ႇ ၽႅင်ႇၽႄၵၼ်တူၺ်း မၼ်းပဵၼ်သင်လၢႆလၢႆၼႆၵေႃႈ မႃးၸွမ်းတူၺ်းၵၼ်ၶႃႈ။ ၼိုင်ႈ ၽၢႆးပူႇရီႇ။ ၶေႃႈၵႂၢမ်းဝႃႈ ၽၢႆးပူႇရီႇ တီႈပွင်ႇမၼ်းပဵၼ်ၵႂၢမ်းဢင်းၵိတ်ႉ မၼ်းဢဝ်ၸိုဝ်ႈမၢၵ်ႇၵဵင်ႇ လႄႈ မၢၵ်ႇသတြေႃးပူႇရီႇ မႃးႁူမ်ႈၵၼ် ဢွၵ်ႇပဵၼ်ၸိုဝ်ႈပွင်းမႂ်ႇ။ ႁုၼ်ႇႁၢင်ႈသၢင်ႇထူးမၼ်းၼႆၵေႃႈ ငၢႆးမိူၼ်ၼင်ႇသတြေႃးပူႇရီႇ ၵူၺ်းၵႃႈ မီးႁၢင်ႈမဵတ်ႉသီၶၢဝ် လႄႈ မဵတ်ႉသီလႅင် ၸွမ်ၸွမ်းၽိဝ်မၼ်း။ ဢရသႃႇမၼ်း ငၢႆးမိူၼ်ၼင်ႇမၢၵ်ႇသၢပ်ႇမၢၵ်ႇၵဵင်ႇၼေႃႈ ပဵၼ်မၢၵ်ႇမႆႉဢၼ်ယူႇၼႂ်းၵုၼ်ႇၼင်လိၼ်ဢမေႇရိၵႃႇ။ မၼ်းၸမ်မူၺ်ႉယဝ်ႉ ႁူၺ်ႇမၼ်းထၢၼ်ႇမွၵ်ႈ 15 တေႃႇထိုင် 23 မိၼ်း။ ၸၢင်ႈသွၵ်ႈႁႃသိုဝ်ႉၵိၼ်လႆႈ ၼႂ်းၸူဝ်ႈလိူၼ်မၢတ်ႉၶျ် တေႃႇထိုင်လိူၼ်ဢေႇပရိူဝ်ႇၼၼ်ႉၵူၺ်း။ ယႃႇထၢမ်ၶႃႈဝႃႈၼႃႇ ဝႃႈတေႁႃသိုဝ်ႉၵိၼ်တီႈလႂ်ၼေႃႈ မိူင်းတႆးႁဝ်းၶႃႈၼေႃႈ။ သွင် မွၵ်ႇၼႅင်းသီႇ သီႁူင်းႁႆး။ မွၵ်ႇၼႅင်းသီႇ သီႁူင်းႁႆး ပဵၼ်မွၵ်ႇဢၼ်ဢမ်ႇမီးသၢပ်ႇသင်။ ၵိပ်ႇမွၵ်ႇမၼ်းတေမီးဝႆႉလၢႆသီ။ တူၼ်ႈမၼ်းတေသုင်မွၵ်ႈ 40 တေႃႇထိုင် 100 သဵၼ်း။ ပေႃးမွၵ်ႇမၼ်းၵီႈထိုင်တီႈယဝ်ႉ တေလူင်ႇယႂ်ႇမွၵ်ႈ 6 သဵၼ်း။ ပီႇတိူဝ်ႇ ၾၢၼ်ႇတိူဝ်ႇဝႆႇၶႅၼ်ႇ ၸဝ်ႈၶွင်ၵုမ်ႇပၼီႇ ဢၼ်ၽုၵ်ႇမွၵ်ႇၶၢႆၼႂ်းမိူင်းႁေႃးလႅၼ်း ပဵၼ်ၵေႃႉၶုၵ်းဝူၼ်ႉပဵၼ်မႃး။ လၢႆးၶိုင်ဢွၵ်ႇႁဵတ်းဢွၵ်ႇမႃးၼႆၵေႃႈ ၶဝ်သမ်ႉယႃႈသၢၼ်ၶေႇမီႇ ၶဝ်ႈၼႂ်းတူၼ်ႈမွၵ်ႇ။ ယဝ်ႉၵေႃႈ ၵိပ်ႇမွၵ်ႇၼႅင်းသီႇၼၼ်ႉ တေသုပ်ႇဢဝ်သီဢၼ်သမ်ႉၼၼ်ႉမႃး ဢွၵ်ႇပဵၼ်သီၼၼ်ႉသီၼႆႉမႃး။ ၸိူင်ႉၼႆၵေႃႈမီးယူႇၼေႃႈ။ သၢမ် တူၼ်ႈပဝ်းပပ်ႉ ပဵၼ်တူၼ်ႈမႆႉပိုၼ်ႉမိူင်း ၼႂ်းၵုၼ်ၼင်လိၼ်ဢႅပ်ႉၾရိၵႃး သုင်တႃႇမွၵ်ႈ 5 မဵတ်ႉ တေႃႇထိုင် 30 မဵတ်ႉ။ သဵၼ်ႈၽႃႇၵၢင်တူၼ်ႈမၼ်းၸမ်ႉ 7 မဵတ်ႉ တေႃႇထိုင် 11 မဵတ်ႉ။ မၢင်ပွၵ်ႈႁွင်ႉၸိုဝ်ႈမၼ်းဝႃႈ တူၼ်ႈမႆႉပိၼ်ႈႁူဝ်။ မႅၼ်ႈမိူဝ်ႈတူၼ်ႈပဝ်းပပ်ႉ ႁူင်ႈလူၼ်ႇပႂ်ၼေႃႈ ပႂ်မၼ်းတေႁူင်ႈမူတ်း လိူဝ်ဝႆႉၵိင်ႇမၼ်း ၵၢၼ်ႈမၼ်းၼၼ်ႉၵူၺ်း။ တူၺ်းငၢႆးမိူၼ်ၼင်ႇ ႁၢၵ်ႈမႆႉဢၼ်ၸီႉၶိုၼ်ႈၾႃႉ ၶူပ်ႇမိူဝ်ႈၶၢဝ်းႁႅင်ႈၶၢဝ်းလႅင်ႉႁွတ်ႈထိုင်မႃး တူၼ်ႈမႆႉၸိူဝ်းၼႆႉၵေႃႈ ယင်းတိုၵ်ႉၶၢမ်ႇလႆႈယူႇ ဢမ်ႇတၢႆ။ ၵွပ်ႈဝႃႈ ၼႂ်းတူၼ်ႈမၼ်းၼၼ်ႉ မၼ်းၵဵပ်းသိမ်းဝႆႉၼမ်ႉၼႂ်းတူၼ်ႈမၼ်း ၼမ်ပေႃးထိုင် 120,000 လိတ်ႉ။ ယုမ်ႇယမ်ဝႃႈ သင်ၽႂ်ၽုၵ်ႇတူၼ်ႈမႆႉၸိူဝ်းၼႆႉဝႆႉ တေမီးလွင်ႈလီၶဝ်ႈမႃးၼႂ်းၸၢတ်ႈပၢၼ် မီးတၢင်းယုင်ႇယၼ် ၸိူင်ႉၼၼ်ထႅင်ႈ။ သီႇ မွၵ်ႇတဵၼ်းၼူၵ်ႉၶဵဝ်။ မွၵ်ႇတဵၼ်းၼူၵ်ႉၶဵဝ် ပဵၼ်တူၼ်ႈမႆႉဢၼ်ႁႃယၢပ်ႇမဵဝ်းၼိုင်ႈ ထူပ်းၺႃးလႆႈတီႈၼိူဝ်လွႆသုင် ပွတ်းႁွင်ႇမိူင်းထႆး။ မိူင်းတႆးႁဝ်းၵေႃႈ ဢၢပ်ႈတေမီးယူႇ။ ပဵၼ်မဵဝ်းဢသၢၵ်ႈပွတ်း ဢမ်ႇထိုင်ပီ တူၼ်ႈဢူမ်ၼမ်ႉ သုင်မွၵ်ႈ 0.5 မဵတ်ႉ တေႃႇထိုင် 1.5 မဵတ်ႉ။ လူင်ႇမွၵ်ႇႁၢင်ႈလီ ငၢႆးၼင်ႇၼူၵ်ႉ ဢၼ်ၺႃးမႅဝ်းၶူပ်းၶိုင်ႈၼိုင်ႈ။ လူင်ႇမွၵ်ႇသွမ်ႇလႅင်လႄႈၶၢဝ်။ လူင်ႇမွၵ်ႇ မွၵ်ႈ 2 ထိုင် 3 သဵၼ်း။ ဢွၵ်ႇမွၵ်ႇၼႂ်းၸူဝ်ႈလိူၼ်ဢွၵ်ႇထူဝ်ႇပႃႇ တေႃႇထိုင်လိူၼ်ၼူဝ်ႇဝႅမ်ႇပႃႇ ၵူႈပီဝႃႈၼႆ။ ႁႃႈ ဝၢၼ်ဝိင်ႇလမ်။ ဝၢၼ်ဝိင်ႇလမ်ၼႆႉ ၵူၼ်းႁွင်ႉၸိုဝ်ႈမၼ်းလၢႆမဵဝ်း၊ ၵမ်ႈၽွင်ႈၵေႃႈဝႃႈ ဝၢၼ်ႁူဝ်လႃး ဝၢၼ်ၸွၼ်ႈ။ ထူပ်းႁၼ်လႆႈၼႂ်းထိူၼ်ႇလႅင်ႉ လႄႈ ထိူၼ်ႇဢၼ်ယမ်း။ ၵႂၢမ်းတႆးႁဝ်း တီႈပွင်ႇဝႃႈႁိုဝ်ဢမ်ႇႁူႉ ႁေႃးဝႆႉၸိူင်ႉၼႆလူးၵွၼ်ႇ။ ပဵၼ်မဵဝ်းဢသၢၵ်ႈပွတ်းထႅင်ႈၼင်ႇၵဝ်ႇ၊ မီးႁူဝ်မီးငဝ်ႈတႂ်ႈလိၼ်၊ လူင်ႇမွၵ်ႇသီလႅင်သွမ်ႇလမ်၊ ၵၢၼ်ႈပႂ်ယႂ်ႇ ပဵၼ်ၵိပ်ႇငၢႆးၼင်ႇမိင်ႇမိၼ်၊ ပႂ်မူၼ်းယဝ်ႉၵေႃႈ သီလႅင်သွမ်ႇလမ် မိူၼ်ၼင်ႇၼူတ်ႇမႅဝ်း မွၵ်ႈ 10 တေႃႇထိုင် 25 သဵၼ်ႈ။ ၵူၼ်းၵျိူၵ်ႈၽုၵ်ႇပဵၼ်တူၼ်ႈမႆႉႁၢင်ႈလီ ၸွမ်းႁိူၼ်းၸွမ်းယေး။ မၢင်ၵေႃႉၵျိူၵ်ႈဢဝ်မႃးတူမ်ႈႁဵတ်းယႃႈယႃပၼ်ႁႅင်း။ ၶႂ်ႈလႆႈမႃးၸၢမ်းတူၺ်းၼင်ႇၵဝ်ႇ၊ ၽႂ်မီးၵေႃႈလၢတ်ႈႁဝ်းၽွင်ႈလႄႈ။ ႁူၵ်း မၢင်ႇၵီႇဢေႃးၶိတ်ႉ ဢမ်ႇၼၼ် ႁွင်ႉမွၵ်ႇၶမ်းၼႃႈလိင်း၊ ပဵၼ်မွၵ်ႇၶမ်းမဵဝ်းၼိုင်ႈ ဢွၵ်ႇမွၵ်ႇတင်းပီ၊ မွၵ်ႇႁွမ်ငၢႆးၼင်ႇဢၢႆမၢၵ်ႇၸွၵ်း၊ လူင်ႇမွၵ်ႇငၢႆးၼင်ႇၼႃႈလိင်း။ မၼ်းယူႇမိူင်းၵတ်း ယူႇၼႂ်းထိူၼ်ႇလူင်ၶဵဝ်လွႆသုင် ပူၼ်ႉလိူဝ် 1000 တေႃႇထိုင် 2000 မဵတ်ႉ ၼိူဝ်ၼမ်ႉပၢင်ႇလၢႆႇ ပွတ်းတွၼ်ႈၸဵင်ႇႁွင်ႇဝၼ်းဢွၵ်ႇ ၼႂ်းဢဵၵ်ႇၵႂႃႇတေႃႇ လႄႈ ပေႇရူး။ လၢတ်ႈလႆႈဝႃႈ မၼ်းပဵၼ်မွၵ်ႇၶမ်းဢၼ်ႁၼ်ယၢပ်ႇ။ ၸိူင်ႉၼႆၵေႃႈမီးၼေႃႈ၊ ထၢင်ႇတႄႉ မိူင်းတႆးႁဝ်းၵေႃႈ တေၸၢင်ႈမီးယူႇႁိုဝ်ဢမ်ႇႁူႉ။ ၸဵတ်း တူၼ်ႈမႆႉမင်းၵွၼ်း ဢမ်ႇၼၼ် တူၼ်ႈမႆႉငူးလိၼ်။ တူၼ်ႈမႆႉမင်းၵွၼ်း ဢမ်ႇၼၼ် ငူးလိၼ်ၼေႃႈ ႁူပ်ႉထူပ်းႁၼ်ၸွမ်းၵုၼ်ၶႄႇၼေႇရီႇ မိူင်းသပဵၼ်း မီးတူၼ်ႈတူၼ်ႈလဵဝ် ဢမ်ႇၼၼ် ၼမ်လိူဝ်ၼိုင်ႈတူၼ်ႈၵေႃႈမီးယူႇ။ တူၼ်ႈသုင်မွၵ်ႈ 12 မဵတ်ႉ ၽူၺ်းမၼ်းငၢႆးၼင်ႇၸွင်ႈ ပႂ်ၼႃပဵၼ်တူၼ်ႈမႆႉမဵဝ်းယႂ်ႇထိူင်း သုင်ၶိုၼ်ႈၼႂ်းၶၢဝ်း 1 ပီလႂ် 1 မဵတ်ႉၵူၺ်းဝႃႈၼၼ်။ သင်ဢဝ်ၽႃႉၽၼ်းတူၺ်းငဝ်ႈမၼ်းၸိုင် တေမီးၼမ်ႉယၢင်လႅင်ဢွၵ်ႇမႃး ႁွင်ႉဝႃႈလိူတ်ႈမင်းၵွၼ်း ဢမ်ႇၼၼ် ႁွင်ႉဝႃႈလိူတ်ႈငူးလိၼ်။ ပႅတ်ႇ မွၵ်ႇလိၼ်းလီႈငူးႁဝ်ႇ ပဵၼ်တူၼ်ႈမႆႉမဵဝ်းဢၼ်ၵိၼ်မႅင်းယဝ်ႉၵေႃႈ ၽုၵ်ႇယၢပ်ႇသုတ်းယဝ်ႉဝႃႈၼႆ။ မီးႁၢၵ်ႈယွႆႈၽွင်ႇၵူၺ်း ဢမ်ႇမီးႁၢၵ်ႈယင်ႇ။ ပႂ်မၼ်းၵႆႉတႅင်းၶိုၼ်ႈပူၼ်ႉလိၼ် ပဵၼ်ၵေႃငၢႆးၼင်ႇငူးႁဝ်ႇ ၵႆႉၺွပ်းၵိၼ်မူင်ႈမႅင်း။ လၢႆးမၼ်းၺွပ်းၵေႃႈ ဢဝ်ဢၢႆႁွမ် ဢဝ်ၼမ်ႉဝၢၼ်မၼ်းၼၼ်ႉ ယွၵ်ႇမူင်ႈမႅင်းႁႂ်ႈၶဝ်ႈမိၼ်ၸူး။ ၽွင်းမိူဝ်ႈမႅင်းတူၺ်းၶဝ်ႈၵႂႃႇတၢင်းၼႂ်း တေႁၼ်မိူၼ်ၼင်ႇသၢႆလႅင်းပၢင်ႇ ထွင်ႇလူင်းမႃးတၢင်းသုင် ႁဵတ်းႁႂ်ႈမႅင်းထၢင်ႇဝႃႈပဵၼ်တွင်ႉၾႃႉ။ ၵူၺ်းၵႃႈ မႅင်းပေႃးၶဝ်ႈၵႂႃႇယူႇၼႂ်းမွၵ်ႇမၼ်းယဝ်ႉ ဢမ်ႇၸၢင်ႈဢွၵ်ႇမႃးလႆႈ။ ၵွပ်ႈဝႃႈ ၼႂ်းမွၵ်ႇမၼ်းၼၼ်ႉ မီးၶူၼ်လႅမ်လႅမ်ဝႆႉတႅင်း ဢမ်ႇပၼ်ႁႂ်ႈမႅင်းၼၼ်ႉ ဢွၵ်ႇလွတ်ႈဢွၵ်ႇမႃးလႆႈ။ ၸိူင်ႉၼႆၵေႃႈမီးယူႇၼေႃႈ။ ၵဝ်ႈ ၸွၵ်ႇပေႃႇဝၢႆး ပဵၼ်ၵႂၢမ်းထႆးၼေႃႈ။ ၶဝ်ယူႇၼႂ်းၸိူဝ်းဢၼ်ၵိၼ်မူင်ႈမႅင်းမဵဝ်းၼိုင်ႈၼင်ႇၵဝ်ႇ ႁူပ်ႉထူပ်းႁၼ်ပွတ်းဝၼ်းဢွၵ်ႇၸဵင်ႇၼိူဝ်မိူင်းထႆး ပႂ်ပဵၼ်ၶႅပ်းမူၼ်းလၢဝ် သွၼ်ႉၵၼ်ပဵၼ်တူင်ႇ မီးသဵၼ်ႈၽႃႇၵၢင်မွၵ်ႈ 1.5 တေႃႇထိုင် 3 သဵၼ်း။ ၸူဝ်ႈႁူဝ်ႁိုဝ်ႉ ၶၢဝ်းၾူၼ် ပႂ်တေၶဵဝ်၊ ပေႃးသင်ဝၢႆးၶၢဝ်းၾူၼ် တေႁိုင်မႃးယဝ်ႉၼႆၵေႃႈ မွၵ်ႈလိူၼ် 9 လိူၼ် 10 ပႂ်တေလႅင်ႁိူဝ်ႈၸွမ်းၶွပ်ႇပႂ်။ ၼိူဝ်ပႂ်တေမီးၶူၼ်လဵၵ်ႉလဵၵ်ႉဢွၼ်ႇၼမ်ၼႃႇ။ ၼိူဝ်ပႂ်ၼၼ်ႉတေမီးၼမ်ႉဝၢၼ်ၸိူင်ႉၼင်ႇၼမ်ႉၼၢႆး၊ မၼ်းဢဝ်ဝႆႉယွၵ်ႇၺွပ်းဢဝ်မႅင်းဢၼ်မိၼ်မႃးၸပ်း။ မီးထႅင်ႈၸိုဝ်ႈၼိုင်ႈႁွင်ႉဝႃႈ ယၢတ်ႇၼမ်ႉၶၢင်ႉ၊ တႆးႁဝ်းၵေႃႈဝႃႈလႆႈ ယၢတ်ႇၼမ်ႉၼၢႆး။ ၼႆႉၵေႃႈသၢင်ႇထုၵ်ႇယူႇ၊ ၶႄႇမၢင်တီႈမိူင်းတႆးႁဝ်းၵေႃႈ တေၸၢင်ႈမီး တေၸၢင်ႈႁၼ်ယူႇႁိုဝ်ဢမ်ႇႁူႉ။ 10 ၽီငရၢႆးပၢင်ႇလၢႆႇသၢႆး။ ၽီငရၢႆးပၢင်ႇလၢႆႇသၢႆး ပဵၼ်တူၼ်ႈမႆႉပၢၼ်ၵူႈပွၵ်ႈ ဢၼ်ဢမ်ႇမီးမွၵ်ႇ။ တီႈယူႇဢၼ်မၼ်းယူႇၼၼ်ႉ ပဵၼ်ပၢင်ႇလၢႆႇသၢႆးၼႃးမိပ်ႉ ႁွင်ႈၵၢင်မိူင်းၼႃးမီးပီးယႃး လႄႈ မိူင်းဢႅင်းၵူဝ်းလႃး။ မီးတူၼ်ႈမၼ်း ႁၢၵ်ႈမၼ်းၵူၺ်း ယဝ်ႉၵေႃႈ ပႂ်မၼ်းၵူၺ်းဝႃႈၼၼ်။ လမ်းတူၼ်ႈၼႃ ဢသၢၵ်ႈယၢဝ်းမွၵ်ႈ 400 တေႃႇထိုင် 1500 ပီ။ ပေႃးသင်ဝႃႈမၼ်းယႂ်ႇတဵမ်ထူၼ်ႈယဝ်ႉၼႆၸိုင် တေသုင်မွၵ်ႈတႃႇ 6 ထတ်း ၵႂၢင်ႈ 24 ထတ်း။ မၢင်ၵေႃႉသမ်ႉဝႃႈ မၼ်းငၢႆးၼင်ႇၵူၼ်းတၢင်ႇလၢဝ် ၵူၼ်းၼွၵ်ႈလေႃးၵႃႉႁဝ်း သမ်ႉဝႃႈၼႆ။ မိူၼ်ၸိူင်ႉၼႆၵေႃႈ ယင်းမီးယူႇၼေႃႈ။ ပဵၼ်ၸိူင်ႉႁိုဝ်ၽွင်ႈၶႃႈလႃႇ တူၼ်ႈမႆႉ 10 မဵဝ်း ဢၼ်ၶႃႈႁဝ်း တေႃႉတႆႇၶႆႈၼႄမႃးၼႆႉ။ ပွၼ်ႈတႃႇမႂ်း ၶႃႈႁဝ်းၼႆႉၵေႃႈ တေလိုဝ်ႈယင်ႉဝႆႉတီႈၼႆႈၵွၼ်ႇၼႃႈ။ သင်ၸိူဝ်ႉဝႃႈ ၶၢဝ်းၼႃႈၼေႃႈ ပၢတ်ႈတေမႃး လႆႈႁူပ်ႉထူပ်းႁၼ် လွင်ႈလၢၵ်ႇလၢႆးသင်ထႅင်ႈၼႆၵေႃႈ တေဢဝ်မႃးတၢင်ႇၼႄၵၼ်ထႅင်ႈၶႃႈ။ တွၼ်ႈတႃႇမိူဝ်ႈၼႆႉ မႂ်ႇသုင်ၶႃႈ။